သုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ဢေႃႈၶႃႈ ႁဵတ်းၸီႇဢၢင်ႇၼႆႉၵေႃႈ ပီႈၼွင်ႉၶဝ်ၺႃးၸေးဝႆႉၶႃႈၼေႃႈ။ မၢင်တီႈၵႂႃႇႁဵတ်းပပ်ႉလၢႆလၢႆၵေႃႈ 7,000 ပေႃးယၢႆႉဝီႇသႃႇပႃးသဵင်ႈထႅင်ႈ 2,000 ပၢႆၼႆဝႃႈႁေ ထူဝ်းမႃးလၢတ်ႈတၢင်းႁဝ်း။ တၢင်းႁဝ်းၶႃႈၼႆႉ 7,000 ၼႆႉ လႆႈပႃးဝီႇသႃႇၶႃႈၼႃႇ။ လႆႈပႃးဝီႇသႃႇၼိုင်ႈလူင်း ၸိူဝ်းဢၼ်ႁဵတ်းဝတ်းမၢႆတၢင်းႁဝ်းၶႃႈၼၼ်ႉၼႃႇ ႁဝ်းၶႃႈတီႈဝီႇသႃႇပၼ် တေႃႇဝႃႈထိုင်လိူၼ်ထူၼ်ႈ 12 ဝၼ်းထီႉ 11 ၶႃႈၼႃႇ။ တၢင်းႁဝ်းၶႃႈတႄႉ ယုမ်ႇယမ်ဝႆႉဝၢင်းၸႂ်လႆႈၶႃႈ။ ယဝ်ႉၵေႃႈ ပဵၼ်ပေႃးရိသတ်းတီႈမၼ်ႈၶူင်းၶႃႈၼေႃႈ။ မၢင်ၸိူဝ်းၶဝ်ၵေႃႈ ဢမ်ႇပွင်ႇၸႂ်ၼၼ်ႉၼႃႇ ဢၼ်ၺႃးလႅၼ်ႇၺႃးၵဝ်းၼၼ်ႉ ၶႃႈၵေႃႈဢမ်ႇႁူႉဝႃႈ ပဵၼ်ယွၼ်ႉၸိူင်ႉႁိုဝ် ဢၼ်ၺႃးၼမ်ၼႃႇ။ ၵူၺ်းၵႃႈ ပေႃးတေမႃးလၢတ်ႈတႄႉၼႆၵေႃႈ မၼ်းပဵၼ်ငိုၼ်းၽႂ်ငိုၼ်းမၼ်း ႁဝ်းပျေႃႇတၢင်းလႂ် ႁဝ်းယိုၼ်ႈတၢင်းၼၼ်ႉၼေႃႈ။ ၵမ်းၼႆႉ ပေႃးၵႂႃႇၺႃးၼမ်ၼမ်မႃး ပိူၼ်ႈပၼ်ပပ်ႉပဝ်ႇမႃးၼႆ ႁမ်ႉထူဝ်းမႃးတၢင်းႁဝ်း ႁဝ်းၵႄႈၶႆ ႁဝ်းၵေႃႈၸွႆႈၵႄႈပၼ်ယူႇ။ ပေႃးမီးပပ်ႉပဝ်ႇမႃး ႁဝ်းတီႈဝီႇသႃႇၼႃႇ ပေႃးပဵၼ်ၼႂ်းဢၼ်ႁဝ်းႁူႉၸၵ်း ႁဝ်းဢဝ် 1,700 ထိုင် 1,800 ၸိူဝ်းၼႆႉၼေႃႈ။ ပေႃးပဵၼ်တူဝ်တႅၼ်းႁဝ်း ႁဝ်းၵေႃႈၵဵပ်း 1,600 ၸိူဝ်းၼႆႉၶႃႈၼေႃႈ။ ပေႃးပဵၼ်တူဝ်တႅၼ်းႁဝ်း ၵမ်ႈၼမ်ၶႃႈၼႃႇ။ ၶႃႈၵေႃႈဢမ်ႇပွင်ႇၸႂ် ၵမ်းၼႆႉ ႁမ်ႉဝႃႈ ႁႂ်ႈပိူၼ်ႈၵႂႃႇပိၵ်ႉပေႃးရိသတ်းၶဝ် ႁႂ်ႈၶဝ်ဢဝ်တၢၼ်ႇတၢၼ်ႇၸွင်ႇပီႈၶဝ်ၼႆ ၸိူဝ်းၼႆႉၵေႃႈမီးမႃးႁေ ၶႃႈဢမ်ႇပွင်ႇၸႂ်ဝႃႈ ဝၢၼ်ႈၶဝ်ၽႂ်ဝၢၼ်ႈၶဝ်မၼ်း ႁဝ်းတေၵႂႃႇၶွမ်ႈဝၢၼ်ႈၶဝ်မၼ်း မၼ်းလီၼႆၼေႃႈ။ ႁဝ်းႁူႉဝႃႈတၢင်းပိူၼ်ႈၵႃႈၼႆ ႁဝ်းၵေႃႈထွႆပႅတ်ႈၵႃႈႁေ ႁဝ်းၵေႃႈယႃႇပေၵႂႃႇၸၢင်ႈပိူၼ်ႈႁေ တၢင်းပိူၼ်ႈယုမ်ႇယမ်ဝႆႉဝၢင်းၸႂ်ဢမ်ႇလႆႈၼႆၵေႃႈ ႁဝ်းၵေႃႈဢမ်ႇလူဝ်ႇၸၢင်ႈပိူၼ်ႈႁေ ႁဝ်းၵေႃႈၵႂႃႇႁႃၸၢင်ႈတၢင်းဢၼ်တီႈယုမ်ႇယမ်ဝႆႉဝၢင်းၸႂ်လႆႈၼႆၼေႃႈ။ ၶႃႈတႄႉ ၶႃႈၶႂ်ႈလၢတ်ႈၸိူင်ႉၼႆၵေႃႈ ၵွပ်ႈပိူဝ်ႈၼၼ်လႄႈ မိူၼ်ၼင်ႇ ဢၼ်တီႈလီၵေႃႈမီး ဢမ်ႇလီၵေႃႈမီးၼႆၼေႃႈ။ မိူၼ်ၼင်ႇၶႃႈၶဝ် ပီၼႆႉၼႆႉ ဢၼ်ပဵၼ်ၼႂ်းပေႃးရိသတ်း 2022 ၼႆႉ ၸိူဝ်းဢၼ်ထွမ်ႇၵႂၢမ်းၶႃႈၶဝ် ႁႂ်ႈမႃးၶိုၼ်ႈဝတ်းမႂ်ႇၼၼ်ႉ ၶႃႈၶဝ်ဢဝ်ၵႃႈတေႃႇ 6,500 ၼေႃႈ။ ၽႂ်ထိုင်ၵႃႈတေႃႇမႃးၼႆ ပိူၼ်ႈဢဝ်ပဵၼ်ၼၢႆးၸၢင်ႈ ပိူၼ်ႈဢဝ်ၵၼ် 7,000 7,500 ၸိူဝ်းၼၼ်ႉ။ ၵမ်းၼႆႉ ၵမ်းလိုၼ်းသုတ်းမႃး ႁႃတၢင်းဢွၵ်ႇဢမ်ႇလႆႈ ၸိူဝ်းႁဝ်းလၢတ်ႈၶဝ်ဢမ်ႇယုမ်ႇႁဝ်း ဢမ်ႇထွမ်ႇႁဝ်းၼႆၼေႃႈ။ ႁဝ်းၶႃႈၵႃႈလႆႈၶိုၼ်ႈပၼ်ဝတ်းမႂ်ႇ ဝတ်းမႂ်ႇၼႆႉ ႁမ်ႉပဵၼ် VIP ၶႃႈၼႃႇ။ VIP ဢမ်ႇၸႂ်ႈ 12,000 ၶႃႈၼႃႇ ပဵၼ် 9,000 ၼႆႉ ဢၼ်တွၼ်ႈတႃႇ 2022 ၼၼ်ႉၶႃႈၼႃႇ။ တေမီးယူႇၵူၼ်း ၶႃႈတူၺ်းတူၺ်းၵမ်းလူး မီးယူႇၵူၼ်း 60 ပၢႆၶႃႈၼေႃႈ။ ႁဝ်းၶႃႈၶိုၼ်ႈပၼ် VIP ယဝ်ႉၵေႃႈ ၸိူဝ်းဢၼ်ႁဝ်းလၢတ်ႈၵႂႃႇလႄႈ ဢမ်ႇႁဵတ်းၼႆ ႁဝ်းၶႃႈၶိုၼ်းငိုၼ်းၶဝ်ၶိုၼ်းၼေႃႈ။ ၶိုၼ်းၵူႈၵေႃႉၶႃႈၼေႃႈ။ ၶိုၼ်းၵူႈၵေႃႉ ဢၼ်ယုၵ်ႉလိူၵ်ႈၼႆႉ တေမီးယူႇမွၵ်ႈ 20 ပၢႆ ၸမ်ၸမ် 30 ၼႃႇ။ ၵွပ်ႈပိူဝ်ႈသင်ၶဝ်ယုၵ်ႉလိူၵ်ႈၼႆၼေႃႈ မၢႆၼိုင်ႈ ၶဝ်တေၵႂႃႇႁဵတ်းၽၢတ်ႉသပွတ်ႉႁေ တီႈဝီႇသႃႇလႆႈထိုင်လိူၼ်ထီႉ 9 ဝၼ်းထီႉ 28 ၼၼ်ႉႁေ ပေႃးၽိုၵ်းၵေႃႈ ပီၼႆႉ ပိူၼ်ႈတိုၼ်းတေပိုတ်ႇဝတ်းမႂ်ႇၼႆ ၶဝ်ယုမ်ႇယမ်ၸိူင်ႉၼႆႁေ ဢၼ်ပႆႇၶိုၼ်ႈဝတ်းမႂ်ႇႁေၼႆၼေႃႈ။ ၶဝ်ဝူၼ်ႉႁေၼႆ ၵွပ်ႈပိူဝ်ႈၼၼ်လႄႈ သုၼ်ႇပၢႆးဝူၼ်ႉ ၽႂ်ပၢႆးဝူၼ်ႉမၼ်း ႁဝ်းၶႃႈတႄႉဢမ်ႇႁၢမ်ႈ။ ပေႃးသူဢမ်ႇႁဵတ်းဝတ်း ပိူၼ်ႈတေၺွပ်းသူၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈၸႅတ်ႈၵျၢမ်းၼႃႇၼႃႇ။ ၼႂ်းလၢၼ်ႉ ၼႂ်းသင်ၸိူဝ်းၼႆႉ ၼႂ်းၵၢတ်ႇၸိူဝ်းၼႆႉ ပိူၼ်ႈၸႅတ်ႈၵျၢမ်းၼႃႇၼႃႇ သူလူဝ်ႇႁဵတ်းၼႃႇၼႆ ၶႃႈတႄႉၶႃႈဢမ်ႇဝႃႈၼေႃႈ။ မၼ်းပဵၼ်သုၼ်ႇၽႂ်သုၼ်ႇမၼ်း။ ပေႃးပီႈၼွင်ႉၶဝ်ၵႂႃႇၺႃးတမ်းရူတ်ႇမႃး လႆႈသဵင်ႈငိုၼ်း 4,000-5,000 ႁိုဝ် 2,000-3,000 ႁိုဝ်ၼႆ မၼ်းၵေႃႈဢမ်ႇၸႂ်ႈငိုၼ်းႁဝ်းၸႃႉ။ ၵမ်းၼႆႉ တေႁဵတ်းႁႃႉဢမ်ႇႁဵတ်းၼႆ မၼ်းယူႇတီႈသုၼ်ႇပီႈၼွင်ႉႁဝ်းၶဝ်ၼေႃႈ။ ၵွပ်ႈပိူဝ်ႈၼၼ်လႄႈ ၸွမ်းၼင်ႇႁဝ်းၶႃႈတႄႉၵေႃႈ ဢဝ်ငၢႆႈငၢႆႈ ပီႈၼွင်ႉႁဝ်းၶဝ်လၢတ်ႈၸိူင်ႉႁိုဝ်ၵေႃႈ ႁဝ်းၶႃႈၵေႃႈဢိူဝ်ႈၸွမ်း ယႃႇႁႂ်ႈႁဝ်းၶႃႈလႆႈမႆႈၸႂ်ၸွမ်းပီႈၼွင်ႉႁဝ်းၶဝ်။ ယဝ်ႉၵေႃႈ ၵူၼ်းဢၼ်တေမႃးယိုၼ်ႈဝတ်းမႂ်ႇတၢင်းၶႃႈၶဝ်ၸိူဝ်းၼႆႉၼႃႇ ပုင်ႇတႅၵ်ႇၵၼ်ၼေႃႈ ထူဝ်းမႃးယိုၼ်ႈတၢင်းၶႃႈ ထၢမ်ၼမ်ၼႃႇဢလႃး ၶႃႈၶမ်တႃႇၼိုင်ႈတွပ်ႇ ဢၼ်လူဝ်ႇႁဵတ်းၼႃႈၶွမ်းၵေႃႈလူဝ်ႇႁဵတ်း ဢၼ်လူဝ်ႇသူင်ႇၵၢၼ်ၵေႃႈလူဝ်ႇသူင်ႇၼႃႇ ၸႃႉၵႂႃႇၸိူဝ်းၼၼ်ႉၼႃႇ။ ပေႃးမႃးတႅၵ်ႈၼိူင်းၼႂ်းၼႃႈဢွၼ်ႇၶဝ်ၼႆႉ တေႃႇပီတေႃႇပီၼႆႉ လုၵ်ႈၶႃႉဢၼ်ၽၢၼ်ႇၶႃႈၼၼ်ႉၼႃႇ ၶႃႈၶဝ်လႆႈ ပီပူၼ်ႉမႃးၼႆႉ လႆႈပၢၵ်ႇပၢႆၵူၺ်းၶႃႈၼႃႇ လႆႈၽၢၼ်ႇၼၢႆးၼႃႈၵူၺ်းၶႃႈ ၵမ်ႈၼမ်။ ၵွပ်ႈပိူဝ်ႈၼၼ်လႄႈ ၼၢႆးၼႃႈၶဝ် ၶဝ်ႁႃလႆႈၵူၼ်းမႃး ၶဝ်ၵေႃႈလၢတ်ႈလႆႈၼမ်ၼေႃႈ။ ပေႃးၶဝ်ႁႃလႆႈၵူၼ်းမႃးသူင်ႇၶႃႈၶဝ်ၼႆ ၶႃႈၶဝ်ၼႆႉ မိူၼ်ၼင်ႇၵူၼ်းယူႇလင်ဝၢၼ်ႈၼၼ်ႉႁေ ႁဵတ်းၵၢၼ်ပၼ် မီးၶၢဝ်ႇၶေႃႈမုၼ်းၸိူင်ႉႁိုဝ်ၵေႃႈ ပွၼ်ႈပၼ်ၼၢႆးၼႃႈၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ် မၢင်ၵေႃႉမၢင်ၵူၼ်း ႁမ်ႉတေဝႃႈ ပီႈသိူဝ်ၸိုၼ်ႈလၢႆးၶဝ်ၼႆႉ ထၢမ်ၵႂႃႇ ၶဝ်ဢမ်ႇပေႃးသူႈတွပ်ႇၼႃႇ။ မိူၼ်ၼင်ႇၵူၼ်းၶႃႈၼႆႉ ဢၼ်တေမီးယူႇ 120 ၼႆႉ တမ်းပႆႇလႆႈသူင်ႇဝႆႉႁဵတ်းၵၢၼ်ၽွင်ႈၶႃႈၼႃႇ။ မၢင်ၸိူဝ်းၵေႃႈ မႃးဢဝ်ၵေႃႈမီး၊ မၢင်ၸိူဝ်းႁဝ်းၶႃႈဝႃႈလႆႈယဝ်ႉ ႁဝ်းၶႃႈထၢႆႇသူင်ႇၵေႃႈမီး။ မၢင်ၸိူဝ်းၵေႃႈ မႃးယိုၼ်ႈႁဵတ်းၸီႇဢၢင်ႇႁေ ႁဝ်းသူင်ႇၽွမ်ႉၵႂႃႇတင်းၽၢတ်ႉသပွတ်ႉၸီႇဢၢင်ႇၵေႃႈမီးၼႆ။ ၵွပ်ႈပိူဝ်ႈၼၼ်လႄႈ ပေႃးၽၢၼ်ႇတၢင်းၶႃႈၶဝ်ၼႆၵေႃႈ ၵမ်ႈပႃႈၼမ်တႄႉၵေႃႈ တေပဵၼ်ၵူၼ်းႁူႉၸႂ်ႁူႉၸၵ်းၵၼ်ႁႂ်ႈလႆႈမႃးယိုၼ်ႈၶႃႈၼေႃႈ။ ဢမ်ႇၶႂ်ႈၵႂႃႇႁင်းလႂ် ဢမ်ႇၶႂ်ႈၽၢၼ်ႇပိူၼ်ႈ။ ၵူၺ်းၵႃႈ ပေႃးဢၼ်ႁဝ်းမိုတ်ႈၵၼ်ၸိူဝ်းၼၼ်ႉတႄႉ ပိူၼ်ႈၵေႃႈထူဝ်းမႃး ၶိင်ႇမိူဝ်ႈႁဝ်းတၼ်း ႁဝ်းၵေႃႈတွပ်ႇယူႇ။ ၸိူဝ်းဢၼ်ၵူၼ်းမႂ်ႇမႂ်ႇ လုၵ်ႈၶႃႉမႂ်ႇမႂ်ႇ တေၶႂ်ႈမႃးယိုၼ်ႈတၢင်းႁဝ်း ၸႃႉၵႂႃႇၸိူဝ်းၼၼ်ႉၼႃႇ ပေႃးထၢမ်ၼမ်ၼႃႇ ႁဝ်းၶႃႈသမ်ႉပေႃးတၼ်း။ ထႅင်ႈလွင်ႈၼိုင်ႈၵေႃႈ ပေႃးႁဝ်းၶႃႈ ႁႂ်ႈၶဝ်ႈၵႂႃႇႁႃ ၼႂ်းၾဵတ်ႉ ၼႂ်းလၢႆးၸိူဝ်းၼႆႉ ၶဝ်ႁၢမ်ႈၵႂႃႇလႆႈၼႃႇ။ ၵွပ်ႈပိူဝ်ႈၼၼ်လႄႈ တေမီးလွင်ႈမႆႈၸႂ်ၼေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ မႃးၵေႃႉလႂ်ၵေႃႉၼိုင်ႈ ပေႃးမႃးယိုၼ်ႈတၢင်းၶႃႈၶဝ်လႆႈ ယုမ်ႇႁူဝ်ပၢၵ်ႇတဵမ်။ ၵမ်းၼႆႉ ဢမ်ႇၶႂ်ႈယိုၼ်ႈတၢင်းၶႃႈၶဝ်ၼႆ ၵႂႃႇယိုၼ်ႈၽၢၼ်ႇဢူၺ်းၵေႃႉသၢႆငၢၼ်း ပီႈၼွင်ႉဢူၺ်းၵေႃႉႁဝ်းၸိူဝ်းၼၼ်ႉ မႃးယွင်ႈသူင်ႇတၢင်းႁဝ်းၵေႃႈ မိူၼ်ၵၼ်ၼေႃႈ။ ထႅင်ႈလွင်ႈၼိုင်ႈၵေႃႈ ဢၼ်ၶႂ်ႈလၢတ်ႈတႄႉၵေႃႈၼေႃႈ ႁဝ်းယုမ်ႇယမ်တီႈလႂ် ႁဝ်းယိုၼ်ႈတီႈၼၼ်ႈ ယိုၼ်ႈၵႂႃႇယဝ်ႉ ယႃႇႁႂ်ႈမီးလွင်ႈမႆႈၸႂ်။ မီးလုၵ်ႈၶႃႉၶႃႈ ယွၼ်ႉပိူဝ်ႈဝႃႈ ဢၼ်ပဵၼ်ပေႃးရိသတ်း 2022 ၼႆႉ ႁဝ်းၵိုတ်းၵႂႃႇ တႄႇမိူဝ်ႈဝၼ်းထီႉ 25 ယဝ်ႉၼၼ်ႉလႄႈ လႆႈႁပ်ႉၵေႃႈတင်းၼမ်ၶႃႈ။ ပေႃးထၢမ်ၸွင်ႇသေလၢႆၼႆၵေႃႈ သေလၢႆယူႇ။ ႁဝ်းၶႃႈႁပ်ႉၵၢၼ်ၼႆႉ ပေႃးဝႃႈ ၵူဝ်ၵၢၼ်လူၼ်ႉမိုဝ်းၼႆ ႁဝ်းၶႃႈဢမ်ႇႁပ်ႉၼေႃႈ။ ၼင်ႇႁိုဝ်ၵၢၼ်တေဢမ်ႇလူၼ်ႉမိုဝ်းၼၼ်ႉၼႆ ႁဝ်းၶႃႈတူၺ်းၵႃႇလတေႇသ တူၺ်းငဝ်းလၢႆးတိုဝ်ႉတၢင်းၼႆ ႁဝ်းၶႃႈၸင်ႇၵွႆႈႁပ်ႉၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းတႄႉ ၶႂ်ႈၽၢၵ်ႇထိုင်ပီႈၼွင်ႉႁဝ်းၶႃႈ ႁႂ်ႈထွမ်ႇၵႂၢမ်းဢၼ်ၼၢႆးၼႃႈၶဝ် မိူၼ်ၸိူင်ႉၼင်ႇ ဢၼ်ပိူၼ်ႈဝႆႉဝၢင်းၸႂ်လႆႈသေ ၶဵၵ်ႈတူၺ်းၵႃႈၶၼ်မၼ်းႁႄၼႆၼေႃႈ။ ပေႃးဝႃႈႁဝ်းမႅၼ်ႈၸႂ်ၼႆ ႁဝ်းၵေႃႈႁဵတ်း။ မိူၼ်ၼင်ႇတၢင်းၶႃႈၶဝ်ၼႆႉၼႃႇ မိူဝ်ႈၶႃႈၶဝ်ႁူႉဝႃႈ ပေႃးရိသတ်း 2022 ၼႆႉ ထုၵ်ႇပိၵ်ႉၼႆ ၶႃႈၶဝ်ႁႂ်ႈမႃးၶိုၼ်ႈဝၢတ်ႇမႂ်ႇ သဵင်ႈ 6,500 မၢင်ၸိူဝ်းသဵင်ႈ 7,000 7,500 8,000 တေႃႇပေႃးထိုင် 9,500 ၸိူဝ်းၼႆႉၵေႃႈမီးၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈလၢတ်ႈၼႄပီႈၼွင်ႉႁဝ်းၶဝ် ႁႂ်ႈႁႃပေႃးရိသတ်းတီႈမၼ်ႈၶူင်းႁေတေႃႇၵႂႃႇ ႁႂ်ႈႁႃတီႈၼၢႆးၼႃႈၸိုဝ်ႈသဵင်ယႂ်ႇယႂ်ႇသေတေႃႇၵႂႃႇၼႃႇၼေႃႈ။ မိူၼ်ၼင်ႇတူဝ်တႅၼ်းၶႃႈၼႆႉတႄႉၼႃႇ မီးၸေးၼႃႇ ၼၢႆးၼႃႈၶၢႆဢီႈယႃၶွင်ယႂ်ႇၵေႃႈမီး ၽူႈႁွင်ႉၵႂၢမ်းၵေႃႈမီး ယဝ်ႉၵေႃႈ ယၢမ်ႈပဵၼ် မေႃလိၵ်ႈလင်ႇၵႃႇလူင်ၵေႃႈမီး ယၢမ်ႈပဵၼ်သထေး မႃးပဵၼ်ၵူၼ်းၵႃႉ 10 မိူင်းၶဝ်ႈ ၵဝ်ႈမိူင်းဢွၵ်ႇၵေႃႈမီးၶႃႈၼႃႇ တူဝ်တႅၼ်းၶႃႈၼႃႇ။ ပီၼႆႉ ယဝ်ႉၵေႃႈ ၵမ်ႈၽွင်ႈ ပဵၼ်ၵူၼ်းၶပ်းလူတ်ႉပွႆးၸႃးၼၢႆးၼႃႈ ၸိူဝ်းၼႆႉၵေႃႈမီး တူဝ်တႅၼ်းၶႃႈ။ ၵွပ်ႈပိူဝ်ႈၼၼ်လႄႈ သုၼ်ႇတႃႇတူဝ်ၶႃႈတႄႉၵေႃႈၼေႃႈ ႁႂ်ႈပေႃးမႃးႁႂ်ႈပၼ်တိုဝ်ႉတၢင်းတွပ်ႇၶေႃႈၵႂၢမ်းပီႈၼွင်ႉၶဝ်ၼႃႇ မၼ်းတေဢမ်ႇပေႃးပဵၼ်ၵႂႃႇလႆႈၼႆ ၼႆၵေႃႈ ယွၼ်းၼွမ်းပီႈၼွင်ႉဢူၺ်းၵေႃႉႁဝ်းၶဝ်ၼေႃႈ။ မိူၼ်ၼင်ႇ ဢေႇၵသၢၼ်ၵူၼ်းၶႃႈ တမ်းပႆႇလႆႈၸႅၵ်ႇၶႃႈၼႃႇ၊ ၵူၼ်းၼၢႆးၼႃႈတႄႉ လႆႈၵႂႃႇမူတ်းဢႃႈ။ ဢမ်ႇၸႂ်ႈဝႃႈ ဢမ်ႇၶႂ်ႈၸႅၵ်ႇၵၼ်ၼႃႇ၊ မၼ်းမႃးၶိုၵ်ႉမိူဝ်ႈလဵဝ်ၵၼ်မူတ်း ပႅတ်ႈမူတ်းမူတ်းၼေႃႈ။ ပႃးတဵမ်တေႃႇဝၢတ်ႇပီပူၼ်ႉမႃးႁႄ ယဝ်ႉၵေႃႈ တေႃႇဝၢတ်ႇပီၼႆႉႁႄ ႁၢမ်းႁဵတ်းၸီႇဢၢႆႇႁႄ ႁၢမ်းဝၢတ်ႇမႂ်ႇႁႄၼႃႇ၊ ၵၢၼ်မၼ်းမႃးၽွမ်ႉၽွမ်ႉၵၼ်ပႅတ်ႈမူတ်းမူတ်းၼႃႇ။ ပီၼႃႈၽႃႈမႂ်ႇမႃး တေၶတ်းၸႂ်ၶႃႈၼႃႇ၊ တေၶတ်းၸႂ် ယႃႇႁႂ်ႈပဵၼ်ၸိူင်ႉၼႆၼႃႇ၊ တေၶတ်းၸႂ်ပၼ်ၶႃႈ။ ဢေႃႈၶႃႈ ၸိူဝ်းလႂ်သေဢမ်ႇဝႃႈၼေႃႈ ၸိူဝ်းဢၼ်ႁဵတ်းဝၢတ်ႇမႂ်ႇဝႆႉတၢင်းၶႃႈ ၶႂ်ႈယိုၼ်ႈၸီႇဢၢႆႇတၢင်းႁဝ်းၵေႃႈလီ၊ ႁဵတ်းဝၢတ်ႇမႂ်ႇတၢင်ႇတီႈ ၶႂ်ႈမႃးယိုၼ်ႈၸီႇဢၢႆႇတၢင်းႁဝ်းၵေႃႈလီၼႆ ၵႃႈၶၼ်ယူႇတီႈ 7,000 ဝၢတ်ႇ၊ ယဝ်ႉၵေႃႈ လႆႈဝီႇသႃႇၼိုင်ႈလူင်းၼႆ တၢင်းႁဝ်းၶႃႈတႄႉ ၶႂ်ႈလၢတ်ႈၸိူင်ႉၼႆ။ တၢင်းႁဝ်းၶႃႈတႄႉ မီးယွၼ်းၽိူမ်ႉၶႃႈ။ ၵူၺ်းၵႃႈ ဢၼ်လႆႈယွၼ်းၽိူမ်ႉၵႂႃႇၼၼ်ႉၼႃႇ မၼ်းတေပဵၼ် ပေႃးရိသတ်း 2022 ၼၼ်ႉ မိူဝ်ႈႁဝ်းၶႃႈ ႁႂ်ႈမႃးယိုၼ်ႈ မိူဝ်ႈလိူၼ်ထီႉ 11 12 ၼၼ်ႉ ၶႃႈမႃးယိုၼ်ႈ ၽိူဝ်ႇထိုင်ၵမ်းလိုၼ်းမႃး ႁဝ်းၶႃႈၵႂႃႇဢမ်ႇလွတ်ႈယဝ်ႉၼႃႇ။ ႁဝ်းၶႃႈတင်းၸွႆႈ တေႃႇၼင်ႇ VIP ၼႃႇ ၶႃႈၵဵပ်းၶဝ် 9,000 ၼႃႇ။ ၼႆႉႁဝ်းၶႃႈၵေႃႈ လၢတ်ႈၶဝ်သိုဝ်ႈသိုဝ်ႈ ၸိူဝ်းဢၼ်ထွႆၵေႃႈထွႆ ၸိူဝ်းဢၼ်မႃးၵေႃႈမႃး ႁဝ်းၶႃႈဢမ်ႇမီးတၢင်းလိူၵ်ႈဢႃႈ။ ပေႃးဝႃႈၵႃႈၶၼ် VIP တူၼ်ႈထုၼ်းမၼ်း တႄႉပီႈၼွင်ႉၶဝ်တေႁူႉၼေႃႈ ၵႃႈႁိုဝ်ၼႆ မၼ်းတိုၼ်းတႅမ်ႇမိူၼ်ႁဝ်းဢမ်ႇၸႃႉ မၢင်တီႈၵေႃႈ 10,500 မၢင်တီႈၵေႃႈ 11,000 မၢင်တီႈၵေႃႈ 12,000 မၢင်တီႈၵေႃႈ 15,000 ၸႃႉၵေႃႈၸိူဝ်းၼႆႉ။ ၵူၺ်းၵႃႈ ပေႃးဝႃႈဢမ်ႇၸႂ်ႈ ပေႃးရိသတ်း 2022 ႁေ ယဝ်ႉၵေႃႈပဵၼ်တၢင်းၶႃႈၶဝ်ၼႃႇ ၶႃႈၶဝ်ၵဵပ်း 12,000 ၼႆၼေႃႈ VIP။ ဢေႃႈၶႃႈ ယိၼ်းၸူမ်းပီႈၼွင်ႉႁဝ်းၶႃႈ တီႈဝႆႉဝၢင်းၸႂ်ၶႃႈ ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆး။